မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းတင်းသဵင်ႈ။ မိူဝ်ႈၼႆႉ လိူၼ် 9 မႂ်ႇ 3 ၶမ်ႈ ပီတႆး 2181 ၼီႈ ပီၶရိတ်ႉ 2017 တူၵ်းမႅၼ်ႈၼႂ်းလိူၼ်ၸူႇလၢႆႇ ဝၼ်းထီႉ 26 ၼႆၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမီးၶၢဝ်ႇ သိုၵ်းမၢၼ်ႈတီႉမတ်ႉ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA သွင်ၵေႃႉလႄႈ ၶၢဝ်ႇ ပလိၵ်ႈမၢၼ်ႈတီႉၺွပ်းလႆႈ ယႃႈမဝ်းၵမ်လႄႈ ယႃႈၽိၼ်ႇၽိူၵ်ႇတင်းၼမ်။ ဢိၵ်ႇပႃးတင်းၶၢဝ်ႇ ၽွင်းလူင်ၽၢႆႇယူႇလီ ပိုၼ်ၽၢဝ်ႇ မုၼ်တႃးလႄႈ တၢင်းၵိၼ် သၢဝ်းမဵဝ်း ဢၼ်ဢမ်ႇလီၼၼ်ႉ။ ႁဝ်းၶႃႈတေမီးၶၢဝ်ႇၸိူဝ်းၼႆႉသေ မႃးလၢႆးငၢၼ်းၼႄ ပီႈၼွင်ႉၶဝ်ၵႂႃႇယူႇၼႆၶႃႈ။ သိုၵ်းမၢၼ်ႈ မၢႆတပ်ႉ ၶမယ 527 ဢၼ်ငဝ်ႈတပ်ႉပၵ်းတပ်ႉဝႆႉတီႈမိူင်းသၢတ်ႇ ယူႇၽၢႆႇတႂ်ႈၵုမ်းၵမ် တိူင်းသိုၵ်းသၢမ်ၸဵင်ႇ ဝဵင်းၵဵင်းတုင် တီႉမတ်ႉၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA သွင်ၵေႃႉ တီႈဝၢၼ်ႈၵဵင်းႁိၼ် မိူင်းပူးလူင် ၸႄႈဝဵင်းမိူင်းပဵင်း ၸႄႈတွၼ်ႈမိူင်းသၢတ်ႇ။ မိူဝ်ႈဝႃး ဝၼ်းထီႉ 25 လိူၼ်ၸူႇလၢႆႇ ပီ 2017 ယၢမ်းဝၢႆးဝၼ်း 1 မူင်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး သွင်ၵေႃႉ ထုၵ်ႇသိုၵ်းမၢၼ်ႈတီႉၺွပ်း။ ဢၼ်ထုၵ်ႇတီႉၺွပ်းၼၼ်ႉ ၸိုဝ်ႈႁွင်ႉ ၸၢႆးသိူဝ်လူင်လႄႈ ၸၢႆးလူင်။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸၢႆးသိူဝ်လူင်လႄႈ ၸၢႆးလူင် ၵႂႃႇတီႈဝၢၼ်ႈၵဵင်းႁိၼ်သေ တေၵႂႃႇသိုဝ်ႉၵွၼ်ႈသီသပ်းယႃႇလႄႈ ၶူဝ်းၶွင်ၸႂ်ႉတိုဝ်း တႃႇသုၼ်ႇတူဝ်ၵမ်ႈၽွင်ႈ ဢိၵ်ႇတင်း သိုပ်ႇၾူင်းလၢတ်ႈမိူဝ်းတၢင်းႁိူၼ်းယေး ၽၢၵ်ႇၶေႃႈၵႂၢမ်း ယူႇလီၵိၼ်ဝၢၼ် တီႈပေႃႈမႄႈဝႃႈၼႆ။ ၵူၺ်းသမ်ႉ ၵိုင်ႉၵၢင်ႉၵႂႃႇႁူပ်ႉၺႃးသိုၵ်းမၢၼ်ႈ။ ထိုင်ၼႂ်းဝၼ်းထီႉ 26 လိူၼ်ၸူႇလၢႆႇ ပီ 2017 ၼႆႉၵေႃႈ ယင်းပႆႇႁၼ်သိုၵ်းမၢၼ်ႈ ပွႆႇပၼ်တူဝ်ၶဝ်သွင်ၵေႃႉ ပွၵ်ႈမိူဝ်းၶိုၼ်း ၼႂ်းၼႃႈတီႈဝႃႈၼႆ။ ယူႇတီႈၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈလူင်းလၢႆးမိုဝ်း ၵိုတ်းယိုတ်းတင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၽၢႆႇၼႃႈ ၽူႈဢွၼ်ႁူဝ်ၸိုင်ႈမိူင်း လႄႈ တူဝ်တႅၼ်းၼွၵ်ႈမိူင်း ၸိူဝ်းၵႂႃႇႁဵတ်းပဵၼ်သၢၵ်ႈသေႇ ၸုမ်းလူင်းလၢႆးမိုဝ်း လိၵ်ႈႁူမ်ႈမၢႆ ၵိုတ်းယိုတ်းၸိုင်ႈမိူင်းပတ်းပိုၼ်ႉ NCA သေတႃႉ သိုၵ်းမၢၼ်ႈၸၼ်ႉပႃႈတႂ်ႈ မီးလွင်ႈပိုတ်ႇၼႃႈသိုၵ်း တီႉမတ်ႉၵူၼ်းသိုၵ်း ဢၼ်ပဵၼ်ၸုမ်းလူင်းလၢႆးမိုဝ်း NCA ၼၼ်ႉၼႆ တေလႆႈႁူႉႁၼ်ၸႅင်ႈလႅင်းဝႃႈ သိုၵ်းမၢၼ်ႈတိုၵ်ႉၶႂ်ႈဢဝ်ဢႃႇၼႃႇသိုၵ်းသေ ၵုမ်းၵမ်ဝၢၼ်ႈမိူင်းၵႂႃႇလႄႈ ဢမ်ႇၶႂ်ႈမီးလွင်ႈငမ်းယဵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆၼၼ်ႉ တေလႆႈႁၼ်ၼင်ႇၼႆယူႇၼႆ ၽူႈလူင်ႉလႅၼ်ႇၵၢၼ်မိူင်းၸဝ်ႈၼိုင်ႈ လၢတ်ႈၼႄၼင်ႇၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ၸူႇလၢႆႇ ပီ 2017 ၼၼ်ႉ ပလိၵ်ႈမၢၼ်ႈတီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ်လႄႈ ယႃႈၽိၼ်ႇၽိူၵ်ႇတင်းၼမ် တီႈၼိူဝ်ၶူဝ်ၼမ်ႉၶူင်း ၶူဝ်တႃႈသၢင်း ၸႄႈဝဵင်းမိူင်းပၼ်ႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸွမ်းၼင်ႇပလိၵ်ႈမၢၼ်ႈလႆႈႁပ်ႉသၢႆၶၢဝ်ႇဝႆႉၼၼ်ႉသေ ၵူတ်ႇထတ်းၵႃးၶဝ်ႈဢွၵ်ႇတီႈၼိူဝ်ၶူဝ်ၼမ်ႉၶူင်း ပလိၵ်ႈမၢၼ်ႈၵူတ်ႇထတ်းၺႃးၵႃး မၢၵ်ႉဢဵတ်ႉ ဢၼ်သွင်ၽူဝ်မေး တၢင်ႇယႃႈၽိၼ်ႇၽိူၵ်ႇတင်းၼမ် လုၵ်ႉတီႈမိူင်းတူၼ် တေၵႂႃႇမိူင်းပၼ်ႇ။ ၼႂ်းၼၼ်ႉ ပလိၵ်ႈမၢၼ်ႈၵူတ်ႇထတ်းလႆႈယႃႈၽိၼ်ႇၽိူၵ်ႇ 298 တႅင်ႈ ၼမ်ႉၼၵ်းမီးမွၵ်ႈ 98.43 ၵီႇလူဝ်ႇၵရမ်ႇ ဢၼ်သႂ်ႇတိူၵ်ႈပီႇယႃႇဝႆႉတၢင်းလင်ၵႃး။ ၵူၼ်းၵႃႉၶၢႆယႃႈမဝ်းၵမ် ၸိုဝ်ႈၸၢႆးၵျေႃႇ ဢႃႇယု 44 ပီ လႄႈ ၼၢင်းၸၢမ်ႁွမ် ဢႃႇယု 23 ပီ ယူႇၼႃးၵွင်းမူး ၸႄႈဝဵင်းမိူင်းတူၼ်။ ပလိၵ်ႈမၢၼ်ႈ ဢမ်ႇတၼ်းၺွပ်းလႆႈတူဝ်ၸၢႆးၵျေႃႇ ယွၼ်ႉမၼ်းၸၢႆး လႅၼ်ႈလႅၼ်ႈလူင်းၵႂႃႇတီႈၼႂ်းၼမ်ႉၶူင်း။ ၼွၵ်ႈသေၼၼ်ႉ လႆႈႁူႉထႅင်ႈဝႃႈ ပလိၵ်ႈမၢၼ်ႈယင်းမိူဝ်းၵူတ်ႇထတ်းတီႈႁိူၼ်းၶဝ်သွင်ၽူဝ်မေးသေ လႆႈထူပ်းႁၼ်ပႃးၵွင်ႈၵၢင်ႇၵမ်ႈၽွင်ႈၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈ။ ၽွင်းလူင်ၽၢႆႇယူႇလီ မိူင်းႁူမ်ႈတုမ် လူင်ပွင်ၸိုင်ႈ လႆႈပိုၼ်ၽၢဝ်ႇၽၢင်ႉထိုင်ၵူၼ်းမိူင်း ၵဵဝ်ႇၵပ်းမုၼ်တႃးႁဵတ်းဢွၵ်ႇမိူင်းၶႄႇသၢမ်မဵဝ်းလႄႈ တၢင်းၵိၼ်တၢင်းယမ်ႉ ဢၼ်ႁဵတ်းဢွၵ်ႇၼႂ်းမိူင်းႁူမ်ႈတုမ် 17 မဵဝ်းၼၼ်ႉ တေၸၢင်ႈႁဵတ်းႁႂ်ႈပဵၼ်ၽေးၶဵၼ်တုမ်ႉတိူဝ်ႉ တႃႇပၢႆးယူႇလီ ဢၼ်ၵူၼ်းမိူင်းဢမ်ႇထုၵ်ႇလီၸႂ်ႉတိုဝ်းၵိၼ်ယမ်ႉမၼ်းဝႃႈၼႆ။ ၽၢႆႇယူႇလီမိူင်းႁူမ်ႈတုမ်မျၢၼ်ႇမႃႇ လႆႈထတ်းႁၼ် မုၼ်တႃးႁဵတ်းဢွၵ်ႇမိူင်းၶႄႇသၢမ်မဵဝ်း ပႃးဝႆႉထၢတ်ႈသၢၼ်ၶေႇမီႇ မႃႇၵျူႇရီႇ ဢမ်ႇၵႃး ၶိူင်ႈမၢႆပၼ်ၶႂၢင်ႉ ႁွင်ႈၵၢၼ်ၵုမ်းၵမ်လွင်ႈၵိၼ်ယမ်ႉလႄႈယႃႈယႃ လူင်ပွင်ၸိုင်ႈၶႄႇၵေႃႈ ဢမ်ႇႁၼ်တိတ်းပႂ်ႉပႃးဝႆႉဝႃႈၼႆသေ ၼၼ်ႉၵေႃႈပဵၼ်ၶရိမ်ႇတႃၼႃႈ ၵၢင်ၶမ်ႈလႄႈၵၢင်ၼႂ် ဢၼ်ႁဝ်းၶႃႈၼႄဝႆႉၼႆႉၶႃႈ။ တၢင်းၵိၼ်တၢင်းယမ်ႉ ဢၼ်ၸႂ်ႉၼမ်ႉယႃႈယွမ်ႉသီသေႁဵတ်းဝႆႉၼၼ်ႉလႄႈ ဢမ်ႇလႆႈၶႂၢင်ႉလူင်ပွင်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၵေႃႈ မီးဝႆႉ 17 မဵဝ်း။ ၼႂ်းၼၼ်ႉၵေႃႈတေပဵၼ် ၼိုင်ႈ ပႃၼဝ်ႈမိၵ်ႈမၢႆ ငႃးမိၼ်း၊ သွင် ၼဵင်ႈမွင်မိၵ်ႈမၢႆ ပုၼ်ႉတိတ်ႉ၊ သၢမ် ယွတ်ႈၼဵင်ႈမွင်မိၵ်ႈမၢႆ တေႃႇမျၢတ်ႈတိၼ်ႉ၊ သီႇ ၼဵင်ႈမွင်ၽဵတ်းသူမ်ႈမိၵ်ႈမၢႆ တေႃႇမျၢတ်ႈတိၼ်ႉ၊ ႁႃႈ မၢၵ်ႇၶေႃယူႇထၢႆႇဝၢၼ်ႇမိၵ်ႈမၢႆ သျၢၼ်းမႃႇလေး၊ ႁူၵ်း မၢၵ်ႇၶေႃၶႄႇသီၶဵဝ်မိၵ်ႈမၢႆ သျၢၼ်းမႃႇလေး၊ ၸဵတ်း မၢၵ်ႇၶိူဝ်သူမ်ႈမွင်မိၵ်ႈမၢႆ တီႇႁႃႉၸေႃႇ၊ ပႅတ်ႇ ၸွၵ်ႉၸေႃးမိၵ်ႈမၢႆ တႄႉတႄႉ၊ ၵဝ်ႈ ၸွၵ်ႉၸေႃးမိၵ်ႈမၢႆ မႄႇရတီႇ၊ 10 ၽလိတ်ႉပျႃးသီမၢၵ်ႇၸွၵ်းမိၵ်ႈမၢႆ F4၊ 11 ၽွင်မီႇလႅင်ႁႅင်ႈမိၵ်ႈမၢႆ သူၺ်ႇၺုၼ်ႉၽူး၊ 12 ပႃၼဝ်ႈမိၵ်ႈမၢႆ သူၺ်ႇပီႇသူဝ်း၊ 13 ထူဝ်ႇၽၵ်းလူင်ၶူဝ်ႈမိၵ်ႈမၢႆ ထူးသျႅၼ်ႇ၊ 14 ထူဝ်ႇၽၵ်းလူင်ၶူဝ်ႈမိၵ်ႈမၢႆ သူၺ်ႇတရၽီႇ၊ 15 ပႃၼဝ်ႈဢၼ်ဝၢၼ်မိၵ်ႈမၢႆ မႃႉၶျူဝ်ႇ၊ 16 ၽွင်ဢယွင်ႇတိၼ်ႇမိၵ်ႈမၢႆ တၢၼ်းၼလႅတ်ႉ လႄႈ 17 ၽွင်ဢယွင်ႇတိၼ်ႇမိၵ်ႈမၢႆ သူၺ်ႇဢူဝ်း ၸိူဝ်းၼႆႉဝႃႈၼႆ။ ၼွၵ်ႈသေၼၼ်ႉ ယင်းမီးၶေႃႈပၼ်ၾၢင်ႉထိုင်ပႃး ၸဝ်ႈၶွင်ဢၼ်ႁဵတ်းဢွၵ်ႇၸိူဝ်းၼၼ်ႉ ယႃႇပေႁႂ်ႈလႆႈၸႂ်ႉတိုဝ်းၼမ်ႉယႃႈယွမ်ႉသီ ဢၼ်ဢမ်ႇပၼ်ၶႂၢင်ႉၼၼ်ႉလႃးလႃး။ သင်ဢမ်ႇတိုဝ်းၵမ်ႁဵတ်းသင်ၸွမ်း ၶေႃႈပၼ်ၾၢင်ႉသတိၼႆၸိုင် တေဢဝ်တၢင်းၽိတ်းၵႂႃႇၸွမ်းၼင်ႇမၢႆမီႈမီးၼၼ်ႉယူႇဝႃႈၼႆ။ ၼႂ်းတွၼ်ႈၼႆႉ ၶၢဝ်ႇငၢဝ်းႁဝ်းၶႃႈ မီးၼင်ႇၼႆသေ ၶႃႈႁဝ်း ယိင်းသႅင်ၸိင်ႇလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းႁဝ်းၶႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်သေ ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။